မႂ်ႇသုင်ၶႃႈ ႁွင်ႈပွႆႇသဵင် PNI သိုပ်ႇပွႆႇသဵင်ၾၢႆႇတႆးဝႆႉယူႇၶႃႈဢေႃႈ။ ယၢမ်းလဵဝ် သဵင်တႆးၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ယူႇတီႈ 16 မီႇတႃႇ 17.73 မႄႇၵႃႇႁၢတ်ႉသေ ဢွၵ်ႇလၢႆးၵၢၼ်ၶၢဝ်ႇ ပွင်ႇၵႂၢမ်းၶၢဝ်ႇ ၶေႃႈၶၢၼ်ပၢၵ်ႇ တႅမ်ႈၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ဢၼ်ပိုင်ႈသွင်ႇပၼ် လွင်ႈႁူႉပၢႆးႁၼ်ၸိုင်ႈတႆးႁဝ်းဝႆႉယူႇၶႃႈဢေႃႈ။ ၶႃႈ ပဵၼ်ယႂ်ႇႁွမ်ႁိူင်းၶႃႈဢေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 28 လိူၼ်ၸၼ်ႇဝႃႇရီႇ ပီၶရိတ်ႉ 2023 လၵ်းၼီႈပီတႆး 2117 ၼီႈ လိူၼ် 3 မႂ်ႇ 8 ၶမ်ႈ ဝၼ်းသဝ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ တႆးႁွတ်ႈမိူင်းထႆး တေၸတ်းပၢင်ပွႆးသၢင်ႇလွင်း ၶိုၵ်ႉယႂ်ႇၵိုၼ်းလူင်၊ လုၵ်ႈဢွၼ်ႇလဵၼ်ႈမူၵ်ႇတႅၵ်ႇ ထိုမ်ႈၼႂ်းလၢၼ်ႉၶၢႆၶူဝ်းၵုၼ်ႇ လႄႈ ၾႆးမႆႈလၢၼ်ႉ တီႈဝဵင်းၵူတ်ႉၶၢႆ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ႁူဝ်ၼပ်ႉၵူၼ်းဢမ်ႇမီးႁိူၼ်းယေး ၼမ်ၶိုၼ်ႈမႃးလိူဝ်ၵဝ်ႇ။ ဢိၵ်ႇပႃးတင်းၶၢဝ်ႇဢၼ်ၼီႈသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ တႄႇဢဝ်ႁၢင်လိူၼ်ၸၼ်ႇဝႃႇရီႇ ပီ 2023 ၼႆႉမႃး ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ယေႃးမုၼ်ၶဝ်ႈတိုဝ်းၵမ်သိၼ် တီႈထမ်ႈမိူင်းၵႅတ်ႇ ဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇဝႆႉ။ ပေႃးထိုင်မႃးလိူၼ် 3 မူၼ်း ၸဝ်ႈတေယေႃးမုၼ်မႃးတၢင်ႇတီႈ ထၢတ်ႈလွႆယူၼ်း တီႈဝဵင်းတႃႈၶီႈလဵၵ်း ဝႃႈၼႆ။ ၸဝ်ႈၶုလူင် ၺႃႇၼသီႇရိ ႁူဝ်ပဝ်ႈၵိင်ႇၽႄငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပွတ်းဢွၵ်ႇၶူင်း လၢတ်ႈဝႃႈ ၶူးဝႃးၸဝ်ႈသိၼ်ထမ်း ဢထိထၢၼ်ႇၶဝ်ႈထမ်ႈတီႈမိူင်းၵႅတ်ႇ 10 ဝၼ်း ပေႃးဢွၵ်ႇထမ်ႈမႅၼ်ႈလိူၼ် 3 မူၼ်း တေဢွၵ်ႇမႃးတၢင်ႇတီႈ ထၢတ်ႈလွႆယူၼ်း မိူင်းၽူင်း ဝႃႈၼႆ။ မိူဝ်ႈဝၼ်းထီႉ 5 ပူၼ်ႉမႃးၼႆႉ တၵႃႇသတ်ႉထႃး ႁူမ်ႈၸတ်းႁဵတ်းပၢင်ဝၼ်းၵိူတ်ႇၸဝ်ႈ တီႈဝတ်ႉၽြႃးထၢတ်ႈသီတွၼ်းႁိူင်း ဢိူင်ႇမိူင်းၽူင်း။ ဝၢႆးသေဝၼ်းၵိူတ်ႇၸဝ်ႈယဝ်ႉ ထိုင်မႃးဝၼ်းထီႉ 7 ၼၼ်ႉ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ယေႃးမုၼ်သိုပ်ႇၶၢဝ်းတၢင်းၵႂႃႇ မဵတ်ႉတႃႇထမ်း သူၸႂ်လုၵ်ႈၼွင်ႉပွင်ပၢႆလႄႈ ၵူဝ်ထတ်းပၢႆးယူႇလီၸဝ်ႈ တီႈၼႂ်းၸႄႈတွၼ်ႈၵဵင်းႁၢႆး ၵဵင်းမႆႇ ၸိုင်ႈထႆး။ ဝၢႆးၼၼ်ႉ ၸဝ်ႈယေႃးမုၼ်ပွၵ်ႈမႃးၶိုၼ်း ထိုင်မႃးဝၼ်းထီႉ 21 ၼႆႉ ၸဝ်ႈသိုပ်ႇဢထိထၢၼ်ႇၶဝ်ႈတိုဝ်းၵမ်သိၼ် တီႈထမ်ႈလူင်မိူင်းၵႅတ်ႇၵႂႃႇထႅင်ႈၼႆယဝ်ႉ။ တီႈထမ်ႈလူင်မိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇၼႆႉ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ၶဝ်ႈတိုဝ်းၵမ်သိၼ်မႃးယဝ်ႉၵမ်းၼိုင်ႈ တႃႇၶၢဝ်းတၢင်း 3 ပီ 3 လိူၼ် 3 ဝၼ်းၼႆယဝ်ႉ။ ၵူၼ်းၸၢႆးၵေႃႉၼိုင်ႈ တီႈဝဵင်းၵျွၵ်ႉမႄး ၽႅၼ်ႇၶေႃးတၢႆၼႂ်းႁိူၼ်း မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 ၶၢဝ်းယၢမ်းၵၢင်ဝၼ်း 12 မူင်း။ ၵူၼ်းပိုၼ်ႉတီႈလၢတ်ႈဝႃႈ ၵေႃႉၽႅၼ်ႇၶေႃးတၢႆၼၼ်ႉ ပဵၼ်သိုၵ်းထၢၵ်ႈ ယူႇၵေႃႉလဵဝ်တီႈႁိူၼ်း ၼႂ်းပွၵ်ႉ 8 ဝဵင်းၵျွၵ်ႉမႄး ဝႃႈၼႆ။ ၵူၼ်းဢၼ်ၽႅၼ်ႇၶေႃးတၢႆၼႆႉ ပဵၼ်လုင်းတဵင်းထေး ဢႃႇယု 59 ပီ။ ယွၼ်ႉသင်လႄႈ ၽႅၼ်ႇၶေႃးတၢႆဢၼ်ဝႃႈၼၼ်ႉ ဢမ်ႇလႆႈႁူႉတႅတ်ႈတေႃး ပလိၵ်ႈၶဝ်တိုၵ်ႉၵူတ်ႇထတ်းတူၺ်းၼႆယဝ်ႉ။ မိူဝ်ႈဝၼ်းထီႉ 11 ၼၼ်ႉၵေႃႈ ၵူၼ်းၸၢႆးၵေႃႉၼိုင်ႈ မဝ်းလဝ်ႈသေ ၽႅၼ်ႇၶေႃးတၢႆ တီႈဝဵင်းဢွင်ႇပၢၼ်း။ ၼႂ်းမိူင်းတႆးၼႆႉ ၵူၼ်းမိူင်းယၢပ်ႇၽိုတ်ႇၵူႈလွင်ႈလွင်ႈ မၢင်ၸိူဝ်းတိတ်းၸပ်းယႃႈမဝ်းၵမ်သေ ပဵၼ်ၸႂ်ယွင်ႇၸႂ်မႃး ၶႃႈတူဝ်တၢႆၶိုၼ်းၵေႃႈမီးၼႆယဝ်ႉ။ ပေႃးထိုင်မႃးဝၼ်းထီႉ 2 လိူၼ်ၼႃႈၼႆႉ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 ဝဵင်းမိူင်းလႃး တေၸတ်းႁဵတ်းပၢင်ၽိုၵ်းၽွၼ်ႉၵၢၼ်သိုၵ်းပၼ်ၽူႈၸၢႆး ၸွမ်းၼင်ႇမူႇဝၢၼ်ႈ တႃႇပဵၼ်တႃႁၼ်ဝၢၼ်ႈ တီႈၼမ်ႉလူင် ႁူၺ်ႈလူင် ၼႂ်းဝဵင်းမိူင်းလႃး ၸႄႈတွၼ်ႈၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း တႃႇၵူၼ်းၼပ်ႉႁဵင်ၼႆယဝ်ႉ။ ဢိင်ၼိူဝ်လွင်ႈၼႆႉသေ ပေႃးပဵၼ်ၽူႈၸၢႆး ယူႇၼႂ်းပိုၼ်ႉတီႈၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃး ၵုမ်းၵမ်ၼႆၸိုင် လွင်ႈသွၼ်ၵၢၼ်သိုၵ်းၼႆႉ တေလႆႈမေႃဝႆႉၵူႈၵေႃႉ။ ပေႃးဢႃႇယု 50 ၶိုၼ်ႈၼိူဝ်တႄႉ ဢမ်ႇလႆႈႁဵတ်း။ မိူဝ်ႈလဵဝ် တႃႁၼ်ဝၢၼ်ႈၼႆႉ ၶႂ်ႈဝႃႈၼမ်လိူဝ်သေသိုၵ်း။ သင်ဝႃႈမီးငဝ်းလၢႆးၶိုၵ်ႉၶၵ်ႉမႃးၸိုင် တေလႆႈႁၢင်ႈႁႅၼ်းတူဝ်ႈတၼ်း ဢွၵ်ႇၼႃႈသိုၵ်းလႆႈၵမ်းသေၼႆ ၵူၼ်းပိုၼ်ႉတီႈဝဵင်းမိူင်းလႃးၵေႃႉၼိုင်ႈလၢတ်ႈ။ လွင်ႈသွၼ်ၵၢၼ်သိုၵ်း တႃႇပဵၼ်တႃႁၼ်ဝၢၼ်ႈ တီႈဝဵင်းမိူင်းလႃးၼႆႉ ပူၼ်ႉမႃးၶၢဝ်းတၢင်း 2-3 ပီၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁႅင်းလႄႈ ဢမ်ႇလႆႈၽိုၵ်းၽွၼ်ႉမႃး။ ၼႂ်းပီ 2023 ၼႆႉ ၶိုၼ်းၽိုၵ်းၽွၼ်ႉပၼ် ၸိူဝ်းၵူၼ်းၵဝ်ႇၵူၼ်းမႂ်ႇၶိုၼ်း တီႈတပ်ႉမၢႆ 806 တိုၵ်ႉယဝ်ႉၵႂႃႇၵူၺ်း ဝႃႈၼႆ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2023 ယၢမ်းၵၢင်ၼႂ် 8 မူင်းၼႆႉ သိုၵ်းမၢၼ်ႈယိုတ်းမိူင်း ပၢင်းသင်ႇၶႃႇ ႁႂ်ႈလွတ်ႈႁေႃးဢွင်ႇပႅတ်ႇပိူင် ၼႂ်းတပ်ႉမၢၼ်ႈပတ်းပိုၼ်ႉၸိုင်ႈတႆး။ သင်ႇၶႃႇၼႂ်းမိူင်းတႆးတူဝ်ၼိုင်ႈလၢတ်ႈဝႃႈ သိုၵ်းမၢၼ်ႈတေမီးၽႅၼ်ၵၢၼ်သင်လူင်လၢင်တႄႉဢမ်ႇႁူႉ။ ၵႃႈၵွၼ်ႇပူၼ်ႉမႃးၼႆႉ ပေႃးဢမ်ႇၸႂ်ႈလွင်ႈယႂ်ႇႁႅင်း ၶဝ်ဢမ်ႇပၢင်းမႃးမုၼ်ၸဝ်ႈတႆး ပဵၼ်ဢၼ်လၢၵ်ႇလၢႆးဝႆႉဢၼ်ၼိုင်ႈ ဝႃႈၼႆ။ ၸူဝ်ႈၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ပၢင်တိုၵ်းၼႂ်းမိူင်းတႆး မီးမႃးဢမ်ႇထၢတ်ႇဢမ်ႇဝၢႆးလႄႈ ၵူၼ်းမိူင်းၸိူဝ်းလႆႈပၢႆႈၽေး မီးၼပ်ႉႁူဝ်သႅၼ်။ ယွၼ်ႉပိူဝ်ႈဝႃႈပၢင်တိုၵ်းလႄႈ ၾၢႆႇသိုၵ်းမၢၼ်ႈလူႉတၢႆမၢတ်ႇၸဵပ်းၼမ် ၼင်ႇႁိုဝ်တေဢွင်ႇမၢၼ်ၼႂ်းၵၢၼ်သိုၵ်းၼၼ်ႉ မိူဝ်ႈၸမ်ဢွၵ်ႇၵၢၼ်သိုၵ်း လုၵ်ႈလၢင်းၼၢင်းမေးၼႂ်းတပ်ႉသိုၵ်းမၢၼ်ႈၶဝ် ၵႆႉလွတ်ႈႁေႃးထမ်ႇမသၸ်ႉၸႃႇလႆႈ ပလိၵ်ႈလူင်ၶဝ်လႆႈၸိူဝ်းၼႆႉ။ သင်ႇၶႃႇၸဝ်ႈၵဵင်းတွင်းတူဝ်ၼိုင်ႈလၢတ်ႈဝႃႈ ဢၼ်ၶဝ်ႁႂ်ႈလွတ်ႈႁေႃးၼႆႉတႄႉ ၼိုင်ႈ လႅပ်ႈတေမီးၵၢၼ်ဝၢင်းၽႅၼ်လွင်ႈဢွၵ်ႇၼႃႈသိုၵ်းသေတီႈတီႈ။ သွင် လွင်ႈႁဵတ်းၼႄဝႃႈ ၶဝ်ဢွင်ႇၵႂႃႇထႅင်ႈၶၵ်ႉတွၼ်ႈၼႂ်းပီ 2023။ သၢမ် ၵွပ်ႈၵူဝ်လွင်ႈတူၵ်းသုမ်းသေလွင်ႈသေပိူင်ၸိူဝ်းၼႆႉ ပေႃးဢမ်ႇလမ်ႇလွင်ႈတႄႉ တီႈငဝ်ႈၸိုင်ႈၶဝ် တေဢမ်ႇၸီႉသင်ႇလူင်းမႃးႁဵတ်းၸိူင်ႉၼႆ ဝႃႈၼႆ။ လုၵ်ႈဢွၼ်ႇပိုၼ်ႉတီႈလဵၼ်ႈမူၵ်ႇတႅၵ်ႇ ထိုမ်ႈသႂ်ႇၼႂ်းလၢၼ်ႉၶၢႆၶူဝ်းၵုၼ်ႇလႄႈ ၾႆးမႆႈလၢၼ်ႉ တီႈဝဵင်းၵူတ်ႉၶၢႆ။ ရူတ်ႉၶိူင်ႈၼိုင်ႈလမ်းလႄႈ ၶူဝ်းႁိူၼ်းယေး ၾႆးမႆႈလူႉသုမ်း။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 26 လိူၼ်ၸၼ်ႇဝႃႇရီႇ ယၢမ်းၵၢင်ၼႂ် 9 မူင်း ႁိမ်းႁူင်းႁဵၼ်းထူးၶျုၼ်ႇ ၼႂ်းပွၵ်ႉ 3 ဝဵင်းၵူတ်ႉၶၢႆ။ ၵူၼ်းပိုၼ်ႉတီႈလၢတ်ႈဝႃႈ ပဵၼ်ၶၢဝ်းပီမႂ်ႇၶႄႇ လုၵ်ႈဢွၼ်ႇလဵၼ်ႈမူၵ်ႇတႅၵ်ႇ ထိုမ်ႈသႂ်ႇၼႂ်းလၢၼ်ႉၶၢႆၶူဝ်းၵုၼ်ႇသေ ၾႆးတႄႇမႆႈ။ ၽွင်းၾႆးမႆႈလၢၼ်ႉၼၼ်ႉ ၸဝ်ႈလၢၼ်ႉဢမ်ႇမီးဝႆႉတီႈလၢၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 23 ပူၼ်ႉမႃးၼႆႉၵေႃႈ ၾႆးမႆႈႁိူၼ်းမႃႇသႃႇပၢင်ၸႃႉလင်ၼိုင်ႈ တီႈဝဵင်းတူၼ်ႈတီး။ မိူၼ်ၼႆ မိူဝ်ႈႁူဝ်လိူၼ်ပူၼ်ႉမႃးၼႆႉၵေႃႈ ၾႆးမႆႈတီႈႁွင်ႈထႅဝ် ပွၵ်ႉၵွင်းမူးလွႆ ၼႂ်းၸႄႈဝဵင်းမူႇၸေႊ မီးလွင်ႈလူႉသုမ်းၼမ်ၼႆယဝ်ႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇလွင်ႈ သိုၵ်းမၢၼ်ႈယိုတ်းမိူင်းမႃးၼႆႉ ႁဵတ်းႁႂ်ႈၵူၼ်းမိူင်းဢမ်ႇမီးႁိူၼ်းယေး ၼမ်ၶိုၼ်ႈမႃးလိူဝ်ၵဝ်ႇၼႆၼၼ်ႉၶႃႈဢေႃႈ။ ၵဵဝ်ႇၵပ်းလွင်ႈၵူၼ်းတၢႆဢမ်ႇမီးပီႈၼွင်ႉၼမ်မႃး ငဝ်းလၢႆးၵူၼ်းသူႇသမ်းၵႃႉၶၢႆယႃႈမဝ်းၵမ်လိူင်ႇၼမ်မႃး တီႈဝဵင်းၵျွၵ်ႉမႄး မီးၸိူင်ႉႁိုဝ်ဢၼ်ဝႃႈၼၼ်ႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်းမႃး ႁိုင်ၶၢဝ်းတၢင်းၸမ် 2 ပီ ၵူၼ်းမိူင်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ်ၵေႃႈ တိူဝ်းၼမ်မႃး။ ၼႂ်းၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉ ၵူၼ်းဢမ်ႇမီးႁိူၼ်းယေး မီးမွၵ်ႈပၢၵ်ႇ ၼႂ်းၼၼ်ႉ ၼိုင်ႈလိူၼ် လူႉတၢႆမွၵ်ႈသၢမ်ၵေႃႉ။ ယူႇတီႈၸုမ်းတူင်ႇဝူင်းၵူၼ်းၼႂ်းပိုၼ်ႉတီႈ လႆႈသၢင်ႈၵဵဝ်ႇၽဝ်ၾႆးပၼ်ၵူၺ်းၼႆ ၽူႈၶဝ်ႈၸုမ်းၼမ်ႉၶူင်းၶႅင်လီပၢင်ၸႃႇတႆး ဝဵင်းၵျွၵ်ႉမႄး လၢတ်ႈၼင်ႇၼႆ။ ၼႂ်းလိူၼ်ၼႆႉၵူၺ်း ၶဝ်လႆႈၵႂႃႇတွင်ႉမီးသၢမ်ၵေႃႉၶႃႈ။ ဢၼ်လႆႈၵႂႃႇတွင်ႉၼႆႉ တွင်ႉဢမ်ႇ မၼ်းပဵၼ်ၼႂ်းပႃႇၵဵဝ်ႇၶဝ်ၶႃႈ။ တွင်ႉဢမ်ႇ မၼ်းပဵၼ်ၼႂ်းတီႈ ဝၢၼ်ႈၵွၼ်းဢႅၼ်ႇလႄႈ ဝၢၼ်ႈမီးၶႄႇၵူင်းၼႆႉၶႃႈၼႆႉ မၼ်းပဵၼ်ၼႂ်းလုမ်းၼႂ်းၶဵၼ်ၼႆႉလႄႈ ၼႂ်းၶဝ် ယၢင်ႇၵေႃႉၼႆႉလႄႈ မၼ်းပဵၼ်ၼႂ်းၵူႇလွင်ႇ ၶဝ်ၼႂ်းၶဝ်ၼၼ်ႉၶႃႈ။ ဢေႃႈ ပုင်ႇမၢၼ်ႈၼႆႉၵေႃႈ ၸႂ်ႈၵၼ်ၶႃႈ။ ပဵၼ်ၼႆၵေႃႈ မၼ်းပဵၼ်ဢၵွၼ်ႇၶွင်ၵၢၼ်ၵေႃႈ ၸႂ်ႉၶႅင်ႇဝႃႈ တေပႃးၵႂႃႇယူႇၼႆႉ ၼမ်ဢေႃႈ ၵိူဝ်လုမ်းလူႉၵူႈပွၵ်ႈၵူႈပီၼႆႉ လဵဝ်ၼႆႉ မွၵ်ႈႁူဝ်ပၢၵ်ႇၶႃႈယဝ်ႉ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ မီးၸုမ်းယိပ်းၵွင်ႈၵၢင်ႇၼမ် ပၢင်တေႃႇလွင်ႈ လွင်ႈႁိမ်ၸူၼ်လႄႈ ၽူႈလၵ်ႉၸၵ်းၶုၼ်ၵေႃႈၼမ်ႁႅင်း။ ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ်ၼႆႉၵေႃႈ ၼမ်လိူင်ႁႅင်း။ ရူတ်ႉၶိူင်ႈ ၾူၼ်း ၶူဝ်းၶွင်ငိုၼ်းတွင်း ၵူၼ်းမိူင်းၵႆႉႁၢႆ လႆႈမႆႈၸႂ်လွင်ႈႁူမ်ႇလူမ်ႈတႃႇသေႇၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ မီးၵဵဝ်ႇလူၺ်ႈလွင်ႈမႆႈၸႂ်သင်ၼႆတႄႉ မၼ်းလဵဝ်ၼႆတႄႉၵေႃႈ ဢဝ်ၶႃႈ ၼႂ်းဝဵင်းၵျွၵ်ႉမႄးၶႃႈၼႆႉ လၵ်ႉၼမ်မႃးၶႃႈ။ လႄႈ ၵူၼ်းၵိၼ်ၵၼ် ၵူၼ်းၼမ်မႃး ၼႆၼၼ်ႉ လွင်ႈႁူမ်ႇလူမ်ႈ မၼ်း ပေႃးဝႃႈလႆႈၶီၸႂ်လွင်ႈႁူမ်ႇလူမ်ႈၼၼ်ႉၶႃႈၼေႃႈ။ လွင်ႈႁူမ်ႇလူမ်ႈ တွၼ်ႈၽူႈၶွင်ၵႂႃႇယဝ်ႉၼႃႇ မၼ်းတွင်ႈဝႃႈ လွင်ႈလုတ်ႈ မႃးတၢင်းဝႃႈၼႆႉ တၢင်းဝၼ်းၵေႃႈ မီးၼၼ်ႉၶႃႈၼႃႇ မႃးၶီဢဝ်ၼႆၵေႃႈ ပေႃးဝႃႈ သဵၼ်ႈတၢင်းဢၼ်ပူၼ်ႉပေႃးၵႆ တီႈတမ်ႈၼႆႉၼႆႉ ၸႂ်ႉၺႃးၼႆႉၼႃႇ လွင်ႈၽူႈၶွင် မၢင်ၵေႃႉၼႆႉ တမ်းၸႂ်သိုဝ်ႉပႃးၸွမ်း ၼၼ်ႉၵေႃႈ မၼ်းမီးၼၼ်ႉၼႃႇ။ ၼွၵ်ႈလိူဝ်ဝဵင်းၵျွၵ်ႉမႄး တီႈၼႂ်းၸႄႈဝဵင်းတၢင်ႇတီႈၼႆႉၵေႃႈ ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ် ၽူႈလၵ်ႉၸၵ်းၶုတ်းၶဝ်ၸိူဝ်းၼႆႉ ၼမ်လိူင်ႁႅင်း။ ၼႂ်းၸႄႈဝဵင်းမူႇၸေႊ တီႈလႅၼ်လိၼ်တႆးၶႄႇၸိူဝ်းၼႆႉၵေႃႈ ၵူၼ်းလူႉတၢႆၼႂ်းလၢၼ်ႉၵဵမ်း ႁိမ်းၶၢင်ႈတၢင်း ၼႂ်းယွမ်ႇၼႂ်းယုမ်း တိူဝ်းၼမ်မႃးလိူဝ်ၵူႈပီၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်မၢၵ်ႈမီးတူၵ်း ၵၢၼ်ငၢၼ်းဢမ်ႇပဵၼ် ၶၼ်ၵုၼ်ႇၶူဝ်းၶွင်သမ်ႉပုင်ႈၶိုၼ်ႈႁႅင်းလႄႈ ၵူၼ်းမိူင်းႁူပ်ႉတၢင်းယၢပ်ႇၽိုတ်ႇႁႅင်း။ ၼႂ်းၸႄႈဝဵင်းၵျွၵ်ႉမႄး မူႇၸေႊ လႃႈသဵဝ်ႈ ၵူတ်ႉၶၢႆ တူၼ်ႈတီးလႄႈ တႃႈၶီႈလဵၵ်း ဢိၵ်ႇပႃးထႅင်ႈလၢႆလၢႆဝဵင်းၼႆႉ ၵူၼ်းဢမ်ႇမီးပီႈၼွင်ႉ ၵူၼ်းသူႇသမ်းၵိၼ်ယႃႈမဝ်းၵမ်လူႉတၢႆၼႆ ၶႂ်ႈဝႃႈမီးယူႇၵူႈလိူၼ်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼင်ႇၼႆ။ ၼမ်ႉမႃးယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈ ႁိူၼ်းႁူဝ်ႉလီလီၶႃႈၼႃႈ။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တေဢွၵ်ႇသဵင်ပၼ်တီႈ 16 မီႇတႃႇ 17.73 မႄႇၵႃႇႁၢတ်ႉ ၼႂ်းၵူႈဝၼ်းလႄႈ ၶႅၼ်းတေႃႈပႂ်ႉသိုပ်ႇငိၼ်းထွမ်ႇပၼ်ထႅင်ႈသေၵမ်းၶႃႈ။ ၵမ်းၼႆႉ ပွႆႇသဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။